မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်းၼႆႉၵေႃႈ မီးၶၢဝ်ႇလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၽေးၾႆးၶႃႈ ၾႆးမႆႈတႄႉမႆႈဝႃႈ ႁဵတ်းၸိူင်ႉၼႆၶႃႈဢေႃႈၼႆၼႃႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈပႃႇလၢႆလၢႆပိုၼ်ႉတီႈ တၢင်းပွတ်းဝၼ်းတူၵ်းၶွင်ၶဝ်ႇတီႇ မႆႇဢႃႇမီႇ တဵတ်ႉ ၸႄႈမိူင်းၶႄႇလီႇၾေႃးၼီးယႃး မိူင်းဢမေႇရိၵႃးၼႆၶႃႈ။ ၼႆႉတႄႉၵေႃႈပဵၼ်ၾႆးပႃႇၼႆၶႃႈၼေႃႈ။ မၼ်းလႆႈတႄႇမႆႈၶိုၼ်ႈၼႂ်းပိုၼ်ႉတီႈပႃႇ လႄႈတင်း ယိူဝ်ႈယႃႈႁႅင်ႈ ၾင်ႇပွတ်းဝၼ်းတူၵ်းၶွင် မႆႇဢႃႇမီႇတဵတ်ႉ သိုပ်ႇၼၼ်ႉၵေႃႈ တိူဝ်းၶႂၢၵ်ႈမႆႈလူင်းၵႂႃႇၼင်ႇဝႆးၾႆးႁႄႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၾိင်ႈၾႃႉရႃႇသီႇၼႆႉ မၼ်းႁႅင်ႈလႅင်ႉ ၾၢႆႇၼိုင်ႈၵေႃႈသမ်ႉမီးလူမ်း ႁဵတ်းၸိူင်ႉၼႆၶႃႈၼေႃႈ။ လႆႈႁူႉဝႃႈ ၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ လႆႈမႃးၸွႆႈၶႄမွတ်ႇၾႆးၼႂ်းပွၵ်ႈၵမ်းၼႆႉ။ လႆႈႁူႉဝႃႈ ၾႆးပႃႇၼႆႉၶႃႈၼႃႇ မၼ်းမႆႈလၢႆပိုၼ်ႉတီႈႁေၵေႃႈ ၽဝ်ႁဵတ်းႁႂ်ႈပႅတ်ႈပိုၼ်ႉတီႈပႃႇၼႆႉၵႂႃႇယဝ်ႉ ဢမ်ႇတႅမ်ႇလိူဝ်သေ 300 ထိုင် 400 ဢေႇၵႃႇၼႆၶႃႈ။ လႄႈယင်းမီးတိုဝ်ႉတၢင်းၸၢင်ႈတိူဝ်းၶႂၢၵ်ႈထႅင်ႈၼမ်လိူဝ်သေၼႆႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ လူမ်းၼႆႉမၼ်းပိၼ်ႇပၢႆႇလႅၵ်ႈလၢႆႈသဵၼ်ႈတၢင်းမၼ်းႁေၵေႃႈ မၼ်းသိုပ်ႇၵႂႃႇထႅင်ႈလႄႈ ၸိူဝ်းၼႆႉႁဵတ်းၼႆၼေႃႈ။ ႁႅင်းလူမ်းၽတ်ႉဢဝ် ဢၼ်ပဵၼ်ၵႂၼ်းၾႆးဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ ၵေႃႈ ပိဝ်ၶိုၼ်ႈၼိူဝ်တွင်ႉၾႃႉ သုမ်ႇငမ်းပိုၼ်ႉတီႈယူႇသဝ်းၶွင်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ။ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼႃႇ။ ၼိူဝ်တွင်ႉၾႃႉၵေႃႈ သမ်ႉပေႃးၶုၼ်ႇမူဝ်းလူင်းၵႂႃႇ ႁဵတ်းၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈပိုၼ်ၽၢဝ်ႇပၼ်ၾၢင်ႉတိုၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈငိူင်ႉလွင်ႈႁေႃႈလူတ်ႉႁေႃႈၵႃး ယွၼ်ႉၵွပ်ႈပိူဝ်ႈဝႃႈ ဢၢႆၵႂၼ်းၾႆးၼႆႉ မၼ်းႁႅင်းၼႃႇဢလႃး မၼ်းမႃးသုမ်ႇငမ်းဝႆႉႁေၵေႃႈ ႁဵတ်းႁႂ်ႈတူၺ်း ဢမ်ႇပေႃးလႆႈၵႆ တူၺ်းဢမ်ႇႁၼ်လီလႄႈ ၸိူဝ်းၼႆႉၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၼႂ်းပိုၼ်ႉတီႈၼႆႉၵေႃႈ လႆႈဢွၵ်ႇမႃးပၼ်ၾၢင်ႉတိူၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼၼ်ႉ ပိၵ်ႉၽၵ်းတူ ၽၵ်းတူႁူးလႅင်းလီလီ လႄႈ ၼႄႉၼမ်းႁႂ်ႈၵူၼ်းတီႈဢၼ်မီးဝႆႉတၢင်းပဵၼ် လွတ်ႇလူမ်းထူၺ်ႈၸႂ် လုၵ်ႈဢွၼ်ႇ ၵူၼ်းဢႃႇယုယႂ်ႇ လႄႈ ၸိူဝ်းၼႆႉ ႁႂ်ႈငိူင်ႉလွင်ႈတူင်ႉၼိုင်တင်းၵၢင်ပၢင်ႇၼႆဢေႃႈ။ မိူဝ်ႈၽွင်းတီႈၵႂၼ်းၾႆးလူင်ၼႆႉ သုမ်ႇငမ်းသမ်ႉပေႃးတဵမ်ၵႂႃႇသဵင်ႈ ၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈၼေႃႈ ၵေႃႈလႆႈဢဝ်တင်း ဢၼ်ၼမ်ႉၼႆႉၶႃႈၼႃႇ လူတ်ႉသိတ်ႇၼမ်ႉ လႄႈ ၶိူင်ႈၸႂ်ႉၶူဝ်းတိုဝ်းၼႆႉ မႃးႁူမ်ႈၵၼ် ၸွႆႈၵၼ်ၶႄမွတ်ႇၾႆး ပိူဝ်ႈတႃႇႁႄႉၵင်ႈၶႃႈၼေႃႈ ဢမ်ႇႁႂ်ႈလုၵ်ႉလၢမ်းၶဝ်ႈႁိမ်းၸမ်ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း ႁူမ်ႈပႃးထိုင်ၸႂ်ႉတိုဝ်းပႃးႁႄႇလီႇၶွပ်ႉတႃႇ ဢဝ်ၼမ်ႉယဝ်ႉၵေႃႈ ႁူတ်းႁႄႉၼႆၼေႃႈ ပိူဝ်ႈတႃႇၸၢင်ႈၶႄမွတ်ႇၾႆးလႆႈၼင်ႇဝႆးၾႆး။ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ၸွႆႈၶႄမွတ်ႇၾႆး ၼႂ်းမၢင်ပိုၼ်ႉတီႈ လႆႈယဝ်ႉမွၵ်ႈ 40 ထိုင် 50 ပိူဝ်ႇသဵၼ်ႇ ၸိူဝ်းၼႆႉ ၵူၺ်းၵႃႈဝႃႈ ယင်းတိုၵ်ႉဢွၼ်ၵၼ် ပၵ်းတႃပႂ်ႉတူၺ်းယူႇၼႆၶႃႈဢေႃႈ။ ပိူဝ်ႈတႃႇၶဝ်ႈၶႄမွတ်ႇၾႆးဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈဢမ်ႇငၢႆႈၼေႃႈ။ ယွၼ်ႉဝႃႈ ၼႂ်းပိုၼ်ႉတီႈၼၼ်ႉသမ်ႉၼႆ မၼ်းႁွၼ်ႉမၼ်းမႆႈ လူမ်းၵေႃႈသမ်ႉ မၢင်ပွၵ်ႈၵေႃႈ ႁမ်ႉႁႅင်းဝႆႉ ၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ၶေႃႈမၼ်းၼႆႉတႄႉၵေႃႈ ၼႂ်းပိူင်ပဵၼ်ၾႆးပႃႇ တၢင်းပွတ်းဝၼ်းတူၵ်းၶွင် မႆႇဢႃႇမီႇတႅတ်ႉ ၼႂ်းပွၵ်ႈၵမ်းၼႆႉၼႆ ယင်းဢမ်ႇပႆႇမီးၽွၼ်းတုမ်ႉယွၼ်ႈတေႃႇပိုၼ်ႉတီႈဢႅဝ်ႇလႄႇ ဢမ်ႇၼၼ်ၵေႃႈ တီႈဢၼ်ၵူၼ်းယူႇၵမ်းသိုဝ်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ ၵႂၼ်းမၼ်းၼႆႉတႄႉၵေႃႈ လႆႈသူင်ႇၽွၼ်းတုမ်ႉယွၼ်ႈ ၾၢႆႇတၢင်းလွင်ႈဢွၵ်ႇၶၢဝ်းတၢင်း လႄႈ ပၢႆးယူႇလီၵူၼ်းဝၢၼ်ႈၵူၼ်းမိူင်း တၢင်းၾၢႆႇဝၼ်းတူၵ်း ယၢင်ႇတႄႉတႄႉဝႃႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းတိုၵ်ႉဢွၼ်ၵၼ်ပၵ်းတႃပႂ်ႉတူၺ်း ၼင်ႇၶိုတ်းၶိုတ်းၸမ်ၸမ် ၶၢဝ်းတၢင်း 24 ၸူဝ်ႈမူင်း ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈဢေႃႈ။ ၽေးၾႆးၶႃႈၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵူၼ်းတႃးသီၶႃႈ ပဵၼ်ၵူၼ်းတႆးဝႃႈၼႆၼႃႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ် 10 မူင်း ၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းၸေႊ ၸႄႈတွၼ်ႈတၢင်းလမ်းပူၼ်းၶႃႈ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်းတီႈၵေႃႇသၢင်ႈတီႈၼိုင်ႈ တီႈဝၢၼ်ႈသၼ်လူင် မူႇတီႈ 12 ဢိူင်ႇပႃႇသၵ်ႉ ၸႄႈဝဵင်းမိူင်း ၸႄႈတွၼ်ႈလမ်းပူၼ်း ႁူပ်ႉထူပ်းႁၼ်ၵူၼ်းဢၼ်လီထၢင်ႇထိူမ်ၶႃႈ ၸိုဝ်ႈႁွင်ႉဝႃႈ ၸၢႆးလိင်ႇ လုင်းၵေႃး ဢႃႇယုလႆႈ 44 ပီ တိုၵ်ႉႁဵတ်းၵၢၼ်ၵေႃႇသၢင်ႈတႃးသီယူႇ လႄႈ ဢမ်ႇၸၢင်ႈဢဝ်ဝႂ်ၶႂၢင်ႉႁဵတ်းၵၢၼ်ၼႆႉ မႃးၼႄ ၸိူင်ႉၼႆဢေႃႈ။ လႆႈတွင်ႈလႆႈထၢမ် ၵေႃႈလႆႈႁူႉဝႃႈ မႃးႁဵတ်းၵၢၼ်တႄႉ လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်။ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈပၼ်တၢင်းၽိတ်းဝႃႈ လူၺ်ႈလွင်ႈ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇလႆႈၶႂၢင်ႉၼႆသေ ဢဝ်တူဝ်သူင်ႇၵႂႃႇတီႈ ႁူင်းပလိၵ်ႈမိူင်းတီႈ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ၽဵတ်ႉႁူင်းပလိၵ်ႈမိူင်းတီႈ တၢင်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၸိူင်ႉဝႃႈၶႃႈၼေႃႈ ပီႈၼွင်ႉၶႃႈ ဢမ်ႇဝႃႈတေႁဵတ်းၵၢၼ်တီႈလႂ်တွၼ်ႈလႂ်သင်သင် ၸိူင်ႉႁိုဝ်လႄႈၸိူင်ႉၼႆၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပိူၼ်ႈၵေႃႈမီးလွင်ႈ ၶဵင်ႈၶႅင်ထတ်းႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈပွင်ပဵၼ်လႆႈတႄႉၵေႃႈ ၶတ်းၸႂ်ၶပ်းၶိုင်ႁႂ်ႈမၼ်းပေႃးထုၵ်ႇမႅၼ်ႈၶႃႈၼေႃႈ ၼင်ႇႁိုဝ်တေလွတ်ႈၽေးၼၼ်ႉၼႆၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵူၼ်းပိုၼ်ႉတီႈ တေသၢၼ်ၶတ်းၶွမ်ႇပၼီႇ ယိုၼ်ႈယွၼ်းတႃႇၶုတ်းႁႄႈတီႈပၢင်တလႃႉ။ ၵူၼ်းမိူင်းပိုၼ်ႉတီႈ ၼႂ်းၸႄႈဝဵင်းပၢင်တလႃႉ မိူင်းတႆးပွတ်းၸၢၼ်း ဢမ်ႇႁၼ်လီၸွမ်းၶွမ်ႇပၼီႇသီႇဢၼ် ၸိူဝ်းယိုၼ်ႈယွၼ်းတႃႇလႆႈၶႂၢင်ႉ ၶုတ်းႁႄႈၸိုၼ်းတီႈ ဢိူင်ႇမႄႈၼႄႇတွင်ႇ လွႆႁူၼ်း လႄႈ တေဢွၼ်ၵၼ်သၢၼ်ၶတ်း ဝႃႈႁဵတ်းၸိူင်ႉၼႆၶႃႈ။ ယၢမ်းၽွင်းတေႃႈလဵဝ် ၶွမ်ႇပၼီႇ Tree International ၶွမ်ႇပၼီႇ ႁိူင်း International ၶွမ်ႇပၼီႇၾၢႆႇသိုဝ်ႉၶၢႆ ၶွမ်ႇပၼီႇၾၢႆႇသိုဝ်ႉၶၢႆ ဢသႄႉတွင်ႇပၢၼ်ႇၼႆႉ ဢသႄႉတွင်ႇပၢၼ်ႇ ၶွမ်ႇပၼီႇ ရတၼႃႇ ဢွင်ႇပေႇၸုင်ႇ ၶဝ်သီႇဢၼ်ၼႆႉၼႆ ယိုၼ်ႈယွၼ်းတႃႇလႆႈၶႂၢင်ႉၶုတ်းႁႄႈၸိုၼ်း ၼႂ်းဢိူင်ႇလွႆႁူၼ်း ဝႃႈႁဵတ်းၸိူင်ႉၼႆ။ သင်ဝႃႈၶႂ်ႈသၢၼ်ၶတ်းၶေႃႈတၢင်ႇယွၼ်းၶွမ်ႇပၼီႇၸိူဝ်းၼႆႉ ပေႃးဝႃႈၼႆၸိုင်ၼႆ လူဝ်ႇ ၸူဝ်ႈဢၼ်ဢမ်ႇပႆႇထိုင်ဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၼႆႉ ၸၢင်ႈလုၵ်ႉၶိုၼ်ႈသၢၼ်ၶတ်းလႆႈၼႆ ယူႇတီႈႁွင်ႈၵၢၼ်ၾၢႆႇသဵၼ်ႈမၢႆတီႈလိၼ် ဝဵင်းပၢင်တလႃႉ ပိုၼ်ၽၢဝ်ႇပၼ်တီႈၵူၼ်းမိူင်းဝႆႉၼင်ႇၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢၼ်ၶဝ်ၶုတ်းၼႆႉ ၸမ်ဝၢၼ်ႈ ၸမ်ႁိူၼ်း ၸမ်ႁူင်းႁဵၼ်းဢေႃႈ။ ဢမ်ႇၸႂ်ႈဝႃႈတေႃႈလဵဝ်ၵူၺ်း ဢၼ်ၶဝ်မႃးၶုတ်းမိူဝ်ႈၵွၼ်ႇၼၼ်ႉၵေႃႈ သဵဝ်ႈဢၢႆမဵၼ်ႁႅင်းၼႃႇ တီႈလိၼ်ၵေႃႈၵွႆ ႁူဝ်ၼမ်ႉၵိၼ်ၼမ်ႉၸႂ်ႉႁဝ်း ၵူၼ်းဝၢၼ်ႈၵူၼ်းမိူင်းၵေႃႈလူႉလႅဝ် သဵင်ၸႃႉၶဝ်ၵေႃႈလင်သေ ဢၼ်လႆႈၶၢမ်ႇယူႇၵူႈဝၼ်းၼႆႉတႄႉၵေႃႈ ပဵၼ်ၵူၼ်းဝၢၼ်ႈလႄႈ ၸင်ႇလႆႈသၢၼ်ၶတ်း ဝႃႈၸိူင်ႉၼႆ။ ပိုၼ်ႉတီႈဢၼ်ၶွမ်ႇပၼီႇၶဝ် မႃးၶုတ်းႁႄႈၶုတ်းၸိုၼ်းၼႆႉ ယွၼ်ႉမီးၸမ်မူႇဝၢၼ်ႈ မီးၸမ်ႁူဝ်ၼမ်ႉ တိူၵ်ႈႁႆႈလွၵ်းၼႃးၵူၼ်းဝၢၼ်ႈ မီးၸမ်ႁူင်းႁဵၼ်းၸိူဝ်းၼႆႉၼႆ လႆႈႁူႉၸွမ်းၼႂ်းလိၵ်ႈသၢၼ်ၶတ်းၼၼ်ႉ ဝႃႈၼင်ႇၼႆ။ မေႃႇၸိုၼ်းဢၼ်ၶွမ်ႇပၼီႇၶဝ် ယိုၼ်ႈယွၼ်းတၢင်ႇၶုတ်းႁႄႈ ၶုတ်းၸိုၼ်းၼႆႉတႄႉၵေႃႈၼႆ တီႈဝၢၼ်ႈမႄႈၼႄႇတွင်ႇ သွင်တီႈ ႁူဝ်ၼမ်ႉၽၢႆႇႁွင်ႇ ဝၢၼ်ႈမႄႈၼႄႇတွင်ႇ သွင်တီႈလႄႈ တီႈႁိမ်းဝၢၼ်ႈလိၼ်းလႄႈဢိၼ်းၼၼ်ႉ ၼိုင်ႈတီႈ ႁူမ်ႈတင်းသဵင်ႈတင်းမူတ်းႁႃႈတီႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ သၼ်လွႆဝွႆႉၼႆႉၶႃႈၼေႃႈ။ ယဝ်ႉၵေႃႈ သိုဝ်ႇၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၶူဝ်းႁႄႈၶူဝ်းတိုၼ်းၼႆႉၵေႃႈ ဢလူဝ်ႇမီးၵူႈလၢႆတီႈလၢႆတၢင်း ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈ ၼႆႉၵေႃႈပဵၼ်သၢႆငၢႆငဝ်းလၢႆးၶႃႈၼေႃႈ ၼႂ်းမိူင်းတႆးႁဵတ်းၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၽွင်ႈၽိူမ်ႉထႅမ်လႄႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။